မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 19 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တီႈမီးယူႇလၢႆလၢႆတွၼ်ႈၼႆၶႃႈၼေႃႈ။ တွၼ်ႈထီႉ 1 ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈ ၵူတ်ႇထတ်းသႅင်လၢၼ်ႉ တီႈမိူင်းၵွၵ်ႇ ၵုင်းထဵပ်ႈၶႃႈ ၵုမ်းတူဝ်လႆႈ ၵူၼ်းလွမ်ၶဝ်ႈမိူင်း ႁႅင်းၵၢၼ် ဢၼ်ဢမ်ႇၸွမ်းမၢႆမီႈၼႆဢေႃႈ။ ထႅင်ႈတွၼ်ႈၼိုင်ႈၶႃႈ ၼႆႉၵေႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈ ၵူတ်ႇထတ်းသႅင်လၢၼ်ႉ တီႈဝဵင်းၵဵင်းမႂ်ႇ ဢၼ်ၼႆႉၵေႃႈ ၵုမ်းတူဝ်လႆႈမိူၼ်ၵၼ်ၶႃႈ။ လိူဝ်သေၼၼ်ႉၵေႃႈ တေမီးပႃးၶၢဝ်ႇ ၵူၼ်းလွမ်ၶဝ်ႈမိူင်း ထုၵ်ႇၺႃးၸဝ်ႈၼႃႈတီႈၶဝ် ၵူတ်ႇထတ်းၵုမ်းတူဝ်ၼႆၼၼ်ႉၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ဢၼ်တီႈပီႈၼွင်ႉၶႃႈ လႆႈႁၼ်ယူႇမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်တီႈမိူင်းၵွၵ်ႇ ၵုင်းထဵပ်ႈၼႆၶႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 5 ပီ 2025 ၼၼ်ႉ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇၼေႃႈ လႆႈႁူမ်ႈၵၼ်လူင်းပိုၼ်ႉတီႈ ၵူတ်ႇထတ်းၶႃႈ။ ၵူတ်ႇထတ်းလၢႆတီႈလၢႆတၢင်းၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ် ၵူၼ်းၶဝ်ႈမိူင်းလႄႈသင် ပႃးၸဵမ်ႁႅင်းၵၢၼ်ယၢၼ်မိူင်း ႁႂ်ႈပေႃးယူႇၸွမ်းၼင်ႇပၵ်းပိူင်မၢႆမီႈၼေႃႈ။ ယဝ်ႉၵေႃႈ ပိူဝ်ႈတႃႇတေၵႅတ်ႇၵင်ႈ လွင်ႈၵႃႉၶၢႆၵူၼ်းဝႃႈ လွင်ႈပူၼ်ႉပႅၼ်လုၵ်ႈလႄႈၼၢင်းယိင်းဝႃႈ သင်ဝႃႈၸိူဝ်းၼႆႉ။ လိူဝ်ၼၼ်ႉၵေႃႈ ၼင်ႇႁိုဝ် ႁႅင်းၵၢၼ်ၼႆႉ သမ်ႉပေႃးတေယူႇလႄႈ ႁဵတ်းၵၢၼ်ၸွမ်းၼင်ႇသုၼ်ႇဢၼ်ၸဝ်ႈၵဝ်ႇမီးၼၼ်ႉ ႁဵတ်းၼၼ်ၶႃႈဢေႃႈ။ မိူဝ်ႈၽွင်းတီႈၸဝ်ႈၼႃႈတီႈၶဝ် ၶဝ်ႈၵူတ်ႇထတ်းၼၼ်ႉၶႃႈ ၵေႃႈႁူပ်ႉထူပ်းႁၼ်သႅင်လၢၼ်ႉဢၼ်ၼိုင်ႈ မီးဝႆႉတူဝ်လိၵ်ႈၶႄႇ တႅမ်ႈဝႆႉတူဝ်လိၵ်ႈၶႄႇ ႁဵတ်းၸိူင်ႉၼႆၼႃႇ။ ၽိူဝ်ႇဝႃႈၶဝ်ႈၵူတ်ႇထတ်းၼႆၵေႃႈ ဢမ်ႇလႆႈႁူပ်ႉထူပ်းႁၼ်ၵူၼ်းၶႄႇၼႃႇ ၵူၺ်းႁူပ်ႉထူပ်းႁၼ်ၵူၼ်းႁဵတ်းၵၢၼ် ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ႁႃႈၵေႃႉၶႃႈ။ ၶဝ်ၼၼ်ႉဢမ်ႇမီးပပ်ႉၶၢမ်ႈမိူင်း ႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈ ဝႂ်ၶႂၢင်ႉႁဵတ်းၵၢၼ်ၵေႃႈဢမ်ႇမီး။ ၸဝ်ႈၼႃႈတီႈၵေႃႈ ၸင်ႇပၼ်တၢင်းၽိတ်းၶဝ်ဝႃႈ ၶဝ်ႈမိူင်းလူၺ်ႈဢမ်ႇၸွမ်းပၵ်းပိူင်မၢႆမီႈ ဢမ်ႇမီးဝႂ်ၶႂၢင်ႉသေလႄႈ ႁဵတ်းၵၢၼ်ႁဵတ်းၸိူင်ႉၼႆႁေ သူင်ႇတူဝ်ၸိူဝ်းၶဝ်ၼႆႉ ၵႂႃႇတီႈႁူင်းပလိၵ်ႈ။ လိူဝ်သေၼၼ်ႉၵေႃႈ တေၸွမ်းႁႃဢၼ်ပဵၼ်ပေႃႈလဵင်ႉၼၢႆးၸၢင်ႈၼႆႉ မႃးတွင်ႈမႃးထၢမ်ႁူဝ်ယွႆႈယႅမ်ႉမၼ်းသေ တေၶပ်းၶိုင်ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉဝႃႈၼႆ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ လုၵ်ႉတီႈၼႆႈႁေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ဢၼ်ၼႆႉသမ်ႉပဵၼ်တီႈဝဵင်းၵဵင်းမႂ်ႇၼႆၶႃႈဢေႃႈ။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၵူၺ်းၶႃႈၼေႃႈ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်း ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်းတီႈၵဵင်းမႂ်ႇၶႃႈ လႆႈလူင်းပိုၼ်ႉတီႈၵူတ်ႇထတ်း သႅင်ႁၢၼ်ႉတၢင်းၵိၼ် ဢၼ်မီးဝႆႉယူႇတီႈဢိူင်ႇၾႃးႁၢမ်ႉ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇ ဝၢႆးလင်သေလႆႈႁပ်ႉတိူင်ႇလၢတ်ႈဝႃႈ မီးႁႅင်းၵၢၼ်လွမ်ႁဵတ်းၵၢၼ်ၸိူင်ႉၼႆဢေႃႈ။ ၽိူဝ်ႇဝႃႈလႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းယဝ်ႉၼႆၸိုင် လႆႈၵႂႃႇႁူပ်ႉထူပ်းႁၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇသွင်ၵေႃႉၶႃႈ။ လႆႈတွင်ႈလႆႈထၢမ်သေၵေႃႈ ၸိူဝ်းၶဝ်ၼၼ်ႉတႄႉၵေႃႈ မီးဝတ်းဝႂ်ယူႇၼၼ်ႉၼႃႇၼႆ။ ၵူၺ်းၵႃႈဝႃႈ ဢၼ်တီႈယူႇၼႂ်းဝတ်းဝႂ်လႄႈ ပေႃႈလဵင်ႉၼၢႆးၸၢင်ႈ ပႃး ဢိၵ်ႇတင်းတီႈဢၼ်ႁဵတ်းၵၢၼ်ယူႇၼၼ်ႉ မၼ်းဢမ်ႇၸႂ်ႈတီႈလဵဝ်ၵၼ် မၼ်းဢမ်ႇၸႂ်ႈၵေႃႉလဵဝ်ၵၼ်။ ပေႃးဝႃႈမႃးၵေႃႈ ၶဝ်ဢမ်ႇလႆႈၸႅင်ႈၶဝ်ႈတီႈၼၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ႁႅင်းၵၢၼ်တင်းသွင်ၵေႃႉၼႆႉၶႃႈ ၶဝ်ၵေႃႈလၢတ်ႈၼႄၸဝ်ႈၼႃႈတီႈဝႃႈ ၶဝ်ၼၼ်ႉမီးဝႂ်ၶႂၢင်ႉႁဵတ်းၵၢၼ် ၸွမ်းၼင်ႇပၵ်းပိူင်မၢႆမီႈ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ ဢၼ်ၼၢႆးၸၢင်ႈၵဝ်ႇ ပေႃႈလဵင်ႉၵဝ်ႇၼၼ်ႉ ဢမ်ႇမီးၵၢၼ်မီးငၢၼ်းႁဵတ်းယဝ်ႉလႄႈ ၶဝ်ၵေႃႈၵႂႃႇႁဵတ်းၵၢၼ်တီႈမႂ်ႇ။ ၵႂႃႇႁဵတ်းၵၢၼ်တီႈမႂ်ႇၼႆႉၵေႃႈ လႆႈႁိုင် 5 လိူၼ်ၸိူင်ႉၼႆယဝ်ႉၶႃႈ။ လႆႈႁပ်ႉငိုၼ်းလိူၼ် 1 လိူၼ်လႂ်ၼႆႉ 13,000 ၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ၶဝ်ၵေႃႈဢမ်ႇပႆႇလႆႈၸႅင်ႈ ပိၼ်ႇပေႃႈလဵင်ႉၼၢႆးၸၢင်ႈမႃးတီႈမႂ်ႇၼၼ်ႉ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈၵေႃႈ ၸင်ႇလႆႈၵုမ်းတူဝ်ၶဝ်သေလႄႈ သူင်ႇၵႂႃႇတီႈႁူင်းပလိၵ်ႈမႄႈပိင်း ပိူဝ်ႈပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈ။ မိူဝ်ႈလဵဝ်ၼႆႉ မၼ်းပွင်ႇဝႃႈ ၸဝ်ႈၼႃႈတီႈၶဝ်တေထတ်းဝႃႈ ၼိုင်ႈ ၸွင်ႇမီးပပ်ႉၶၢမ်ႈမိူင်း၊ သွင် ၸွင်ႇမီးဝႂ်ၶႂၢင်ႉႁဵတ်းၵၢၼ် ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ပေႃးဝႃႈပပ်ႉၶၢမ်ႈမိူင်းၵေႃႈမီးယဝ်ႉ ဝႂ်ၶႂၢင်ႉႁဵတ်းၵၢၼ်ၵေႃႈမီးယဝ်ႉ ပိူၼ်ႈသမ်ႉတေထတ်းတူၺ်းထႅင်ႈဝႃႈ ၸိုဝ်ႈတီႈယူႇ ၸိုဝ်ႈပေႃႈလဵင်ႉၼၢႆးၸၢင်ႈ ၼႂ်းဝႂ်ၶႂၢင်ႉႁဵတ်းၵၢၼ်လႄႈ တီႈဢၼ်ႁဵတ်းၵၢၼ်ယူႇမိူဝ်ႈလဵဝ်ၼႆႉသမ်ႉ ၸွင်ႇမၼ်းၸႂ်ႈတီႈလဵဝ်ၵၼ် ၸွင်ႇမၼ်းၸႂ်ႈပေႃႈလဵင်ႉၼၢႆးၸၢင်ႈၵေႃႉလဵဝ်ၵၼ်ၼႆ ပိူၼ်ႈတေထတ်းၸိူင်ႉၼႆပႃး ႁဵတ်းၼႆၶႃႈဢေႃႈ ပီႈၼွင်ႉႁဝ်း။ ၵွပ်ႈပိူဝ်ႈၼၼ်လႄႈ ၽႂ်လႂ်တီႈတေၶၢႆႉၵၢၼ်ၶၢႆႉငၢၼ်းၵေႃႈ ယႃႇလိုမ်းဝူၼ်ႉပႃးလွင်ႈဝတ်းဝႂ်တူဝ်ၸဝ်ႈၵဝ်ႇ ၼႂ်းတွၼ်ႈၼႆႉပႃးၼႆၼေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ။ ဢၼ်ၼႆႉၵေႃႈ ၸဝ်ႈၼႃႈတီႈၶဝ် ၵူတ်ႇထတ်းထူပ်းႁၼ်ၵႃးလၵ်ႉလွမ်တၢင်ႇၵူၼ်းလွမ်ၶဝ်ႈမိူင်းၼႆၶႃႈၼေႃႈ။ ဢဝ်ၵူၼ်းတင်းၼမ်တင်းလၢႆ ၶီႇမႃးသမ်ႉပေႃးသတ်းၼႅၼ်ႈလူင်ဝႆႉ ၸိူင်ႉၼင်ႇတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ ပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းၵၢင်ဝၼ်း 11 မူင်းၶိုင်ႈ ၸဝ်ႈၼႃႈတီႈၶဝ်ၶႃႈၼေႃႈ လႆႈႁပ်ႉသၢႆၶၢဝ်ႇဝႃႈ တေမီးၵူၼ်းလွမ်ၶဝ်ႈမိူင်းဝႃႈသင်ဝႃႈ ၸိူဝ်းၼႆႉၼေႃႈ။ ပိူင်ပဵၼ်ၼႆႉတႄႉၵေႃႈ ပဵၼ်တီႈဝၢၼ်ႈဝႃႈလႄႇၼိူဝ် မူႇတီႈ 3 ဢိူင်ႇဝႃႈလႄႇၼေႃႈ ၸႄႈဝဵင်းၽလူပ်ႉၽြႃး ၸႄႈတွၼ်ႈတၢၵ်ႇ ႁဵတ်းၸိူင်ႉၼႆဢေႃႈ။ မိူဝ်ႈၽွင်းတီႈၸဝ်ႈၼႃႈတီႈၶဝ် ၶပ်းၶိုင်ၵၢၼ် ႁဵတ်းၼႃႈတီႈၵၢၼ်ငၢၼ်း ယူႇၼႂ်းပိုၼ်ႉတီႈႁိမ်းႁွမ်းၸိူဝ်းၼၼ်ႉၼၼ်ႉၶႃႈ ၵေႃႈလႆႈႁူပ်ႉထူပ်းႁၼ်လူတ်ႉယူၼ်းလမ်းၼိုင်ႈၼေႃႈ ႁႅဝ်ၵေႃႈတၢင်ႇၵူၼ်းမႃးၼႆႉ တင်းၼမ်တင်းလၢႆ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၽိူဝ်ႇဝႃႈၸဝ်ႈၼႃႈတီႈၶဝ် ၶဝ်ႈၵူတ်ႇထတ်းယဝ်ႉၼႆၵေႃႈ လႆႈႁူပ်ႉထူပ်းႁၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ ၵဝ်ႈၵေႃႉၶႃႈ။ 10 ၵေႃႉ ပႃးၵူၼ်းႁေႃႈၵႃးမၼ်း ႁဵတ်းၸိူင်ႉၼႆဢေႃႈ။ ၵူၼ်းႁေႃႈၵႃးၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၼၢႆးပရိတ်ႉ ဢႃႇယုလႆႈ 29 ပီ ပဵၼ်ၵူၼ်းတီႈၸႄႈဝဵင်းၽလူပ်ႉၽြႃး ၸႄႈတွၼ်ႈတၢၵ်ႇ ဝႃႈၼႆၶႃႈ။ ၵမ်းၼႆႉ လႆႈတွင်ႈလႆႈထၢမ်သေၵေႃႈ လႆႈႁူႉဝႃႈ မၼ်းၸၢႆးၼႆႉ ၵႂႃႇႁပ်ႉႁႅင်းၵၢၼ်ယၢၼ်မိူင်း တီႈႁိမ်းႁွမ်းလႅၼ်လိၼ် တီႈဝၢၼ်ႈမေႃႈၵိူဝ်ထႆး ပေႃးယဝ်ႉၵေႃႈ တေဢဝ်ၵႂႃႇသူင်ႇတီႈႁိူၼ်းမၢႆ 15 ဢိူင်ႇၶီႇရီႇရၢတ်ႉ ၸႄႈဝဵင်းၽလူပ်ႉၽြႃး ၸႄႈတွၼ်ႈတၢၵ်ႇ ဝႃႈႁဵတ်းၸိူင်ႉၼႆဢေႃႈၶႃႈ။ တီႈၼႂ်းၵႃးၼၼ်ႉၵေႃႈ ၸိူင်ႉၼင်ႇႁၼ်တီႈၼႂ်းၶႅပ်းႁၢင်ႈၼၼ်ႉဢေႃႈၶႃႈ ၵူၼ်းၶီႇမႃႉၼႆႉၵေႃႈ သမ်ႉပေႃးတဵမ်လူင်းဝႆႉ ၼႂ်းၶဝ်ၵဝ်ႈၵေႃႉၼၼ်ႉၶႃႈၼႃႇ တေမီး တေႇထူးဢွင်ႇ ဢႃႇယုလႆႈ 36 ပီ၊ သီႇသီႇ ဢႃႇယု 33 ပီ၊ ဢွင်ႇသူဝ်းထုၼ်း ဢႃႇယုလႆႈ 25 ပီ၊ သေႃးဝေႇၼၢႆႇ ဢႃႇယု 17 ပီ၊ ၸႃႇၸႃႇၽေႃး ဢၼ်ၼႆႉပဵၼ်ၼၢင်းယိင်းၼေႃႈ ၼၢင်းသၢဝ်ၸႃႇၸႃႇၽေႃး ဢႃႇယု 28၊ ၼၢင်းသၢဝ်သီႇသူႇ ဢႃႇယုလႆႈ 27၊ ၼၢင်းသၢဝ်သိူဝ်ႇသႅင်သုပ်း ဢႃႇယုလႆႈ 35 ပီ၊ ၼၢင်းသၢဝ်တႄႉၸႄႉမူဝ်း ဢႃႇယုလႆႈ 19 ပီ၊ ၼၢင်းသၢဝ်ဝႃႇဝႃႇမႄႇ ဢႃႇယုလႆႈ 23 ပီ ႁဵတ်းၼႆၶႃႈဢေႃႈ။ ႁႅင်းၵၢၼ်တင်းသဵင်ႈတင်းမူတ်းၼႆႉ ၶဝ်ၵေႃႈယွမ်းႁပ်ႉဝႃႈ လႆႈလၵ်ႉလွမ်ၶဝ်ႈတီႈၼႂ်းမိူင်းထႆးသေ မီးယိူင်းဢၢၼ်းတေၵႂႃႇႁဵတ်းၵၢၼ်တီႈမိူင်းၵွၵ်ႇ ၵုင်းထဵပ်ႈ ႁဵတ်းၸိူင်ႉၼႆဢေႃႈ။ ၶဝ်တႄႉၵေႃႈ ၶဝ်ႈမိူင်းၸွမ်းၼင်ႇ ၶဝ်ၶဝ်ႈၸွမ်းၼၢႆးၼႃႈပွႆးၸႃး တီႈဝႃႈႁပ်ႉသူင်ႇၵူၼ်း ႁပ်ႉဢဝ်ၵူၼ်းၶဝ်ႈမိူင်းထႆးလႄႈ ၸိူင်ႉၼႆဢေႃႈ။ ၵႃႈၶၼ်မၼ်းတႄႉၵေႃႈ ၶဝ်ယင်းဢမ်ႇပႆႇလႆႈတူၵ်းလူင်းၵၼ်တႅၵ်ႇလႅင်း ႁဵတ်းၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈၵုမ်းတူဝ်ၸိူဝ်းၶဝ်တင်းမူတ်းႁေလႄႈ သူင်ႇၵႂႃႇတီႈႁူင်းပလိၵ်ႈၽလူပ်ႉၽြႃးသေ တေပၼ်တူတ်းတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၸိူင်ႉၼႆ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇမတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈမႃးတူၺ်းမိူဝ်ႈလဵဝ်ၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ၵူၼ်းလွမ်ၶဝ်ႈမိူင်းၼႆႉၵေႃႈ ၵႆႉၵႆႉႁၼ်မီးၶၢဝ်ႇငၢဝ်းဢွၵ်ႇမႃး ႁဵတ်းၼႆၼႃႇ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေလႆႈႁပ်ႉထွမ်ႇၶၢဝ်ႇငၢဝ်းလႄႈ ၸၢင်ႈလႆႈၾၢင်ႉယူႇၾၢင်ႉၵိၼ်ၵၼ်ၼမ်ၼမ်ၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ဢၼ်မိူဝ်ႈလဵဝ်တီႈႁဝ်းၶႃႈလႆႈတွၼ်ႈသွၼ်တႄႉၵေႃႈ ပီႈၼွင်ႉၶႃႈႁဵတ်းၵၢၼ်တီႈလႂ် ပေႃႈလဵင်ႉၼၢႆးၸၢင်ႈပဵၼ်ၽႂ်ၼႆၼၼ်ႉ ယႃႇလိုမ်းၶႃႈၼေႃႈ ယႃႇလိုမ်းဝႆႉၼမ်ႉၼၵ်းလွင်ႈၸိူဝ်းၼႆႉပႃး ႁႄႉလႄႈ ပေႃးဝႃႈႁဝ်းၶႃႈၵႂႃႇၸွမ်းတႃႈၸွမ်းတၢင်း ပေႃးဝႃႈပိူၼ်ႈထၢမ်ဝႃႈ သူႁဵတ်းၵၢၼ်ဢီႈသင် ပေႃႈလဵင်ႉသူဝႃႈႁိုဝ်ၼႆၵေႃႈ ႁဝ်းလူဝ်ႇလႆႈႁူႉဝႆႉဝႃႈ တီႈၼႂ်းဝတ်ႉႁဝ်းၼႆႉ ၸိုဝ်ႈပေႃႈလဵင်ႉၼၢႆးၸၢင်ႈႁဝ်းဝႃႈၸိူင်ႉႁိုဝ်ၼႆၼေႃႈ။ မၢင်ၵေႃႉၼႆႉ ႁွင်ႉပေႃႈလဵင်ႉၵေႃႈ ပဵၼ်ၸိုဝ်ႈလဵၼ်ႈပိူၼ်ႈၵူၺ်းၼႆ ပေႃးပိူၼ်ႈထၢမ်မႃး ၸိုဝ်ႈတႄႉၸိုဝ်ႈႁၢင်ႈၼႆ ဢူဝ်း ဢမ်ႇႁူႉႁဵတ်းၼႆ မၼ်းတေယၢပ်ႇၶႃႈၼေႃႈ။ ၵွပ်ႈၼၼ်လႄႈ လီႁူႉလႄႈ လီတွင်းဝႆႉ ၸိုဝ်ႈပေႃႈလဵင်ႉၼၢႆးၸၢင်ႈ တူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။